ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ပေႃးထိုင်မႃးဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉ ပဵၼ်ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆလႄႈ ႁဝ်းၶႃႈၸင်ႇလႆႈတွင်ႈထၢမ်သဵင်ၼၢင်းယိင်း ၵဵဝ်ႇလူၺ်ႈလွင်ႈပိုၼ်းပဵၼ်မႃး ငဝ်းလၢႆးလွင်ႈႁဵတ်းႁၢႆႉၸႃႉလႄႈ ၼင်ႇႁိုဝ်တေယွမ်းလူင်းလွင်ႈႁဵတ်းႁၢႆႉၸႃႉၼၼ်ႉ တေလႆႈႁဵတ်းႁိုဝ် ၸဵမ်ၸိူဝ်းၼႆႉ။ ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉ မၵ်းမၼ်ႈမႃးမိူဝ်ႈပီ 1999 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 17 တီႈပၢင်ၵုမ်ၵူႈလွင်ႈလွင်ႈ မိူင်းႁူမ်ႈတုမ်လုမ်ႈၾႃႉၼႆၶႃႈၼေႃႈ ထွေထွေညီလာခံၼႆၶႃႈၼေႃႈ UN ၼႆၶႃႈၼေႃႈ ၵေႃႈတေပဵၼ်မိူင်းတူဝ်တႅၼ်း ၸိုင်ႈမိူင်းၵူႈမိူင်းမိူင်းၶႃႈၼေႃႈ မႃးဢၼ်တီႈၶဝ်ႈႁူမ်ႈပႃးတီႈတႂ်ႈမိူင်းႁူမ်ႈတုမ်လုမ်ႈၾႃႉသေလႄႈ မႃးမၵ်းမၼ်ႈဝႃႈ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၼႆႉ တေပဵၼ်ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆၶႃႈၼေႃႈ။ ႁဵတ်းသင်လႄႈမႃးမၵ်းမၼ်ႈၸိူင်ႉၼႆၼႆၶႃႈ ၵွပ်ႈပိူဝ်ႈဝႃႈ ဢၼ်တီႈၵူႈမိူင်းမိူင်းၵေႃႈ လႆႈၾၢင်ႉသတိႁၼ်ဝႃႈ ဢၼ်လွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉ မၼ်းပဵၼ်ဢၼ်ယႂ်ႇတီႈသုတ်း ဢၼ်ႁႄႉႁၢမ်ႈ တႃႇၼၢင်းယိင်း တေလႆႈသုၼ်ႇလႆႈသုၼ်ႇပဵၼ်ၽဵင်ႇပဵင်းသေဢမ်ႇဝႃႈ တႃႇလႆႈသုၼ်ႇတီႈၵၢၼ်တႅပ်းတတ်း လႄႈဝႃႈ တိုဝ်ႉတၢင်း ၵၢၼ်ႁဵၼ်း ပၢႆးပိၺ်ႇၺႃႇသေဢမ်ႇဝႃႈ ၵၢၼ်ပၢႆးမၢၵ်ႈမီးသေဢမ်ႇဝႃႈ ဢၼ်ၼႆႉမၼ်းပဵၼ်ဢၼ်တီႈႁႄႉႁၢမ်ႈတႃႇၼၢင်းယိင်း ဢၼ်ယႂ်ႇလူင်တီႈသုတ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈဝႃႈ မၵ်းမၼ်ႈဝႆႉဝႃႈ ၼင်ႇႁိုဝ်တေၵိုတ်းယိုတ်းၼၼ်ႉၶႃႈၼေႃႈ လွင်ႈႁႄႉႁၢမ်ႈၸိူဝ်းၼႆႉမူတ်းမူတ်းလႄႈ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၵေႃႈ တေပဵၼ်ဝႃႈဝၼ်းၵိုတ်းယိုတ်းႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆၶႃႈၼေႃႈ။ တၢင်းလုမ်ႈၾႃႉၼၼ်ႉၶႃႈၼေႃႈ ၵူၼ်းမိူင်းတၢင်းလုမ်ႈၾႃႉၼႆႉ ႁဝ်းၶႃႈတေမၵ်းမၼ်ႈဝႆႉဝႃႈ တႃႇ 16 ဝၼ်းၶႃႈၼေႃႈ ဝၼ်းတူင်ႉၼိုင် ဝၼ်းၵိုတ်းယိုတ်းၶႃႈၼေႃႈ သၼ်ၶတ်းလွင်ႈႁဵတ်းႁၢႆႉၸႃႉ ဢိင်ၼိူဝ်လူၺ်ႈလွင်ႈပႅၵ်ႇပိူင်ယိင်းၸၢႆးၼႆၶႃႈၼေႃႈ ႁဝ်းၶႃႈတေပဵၼ် 16 ရက်တာ လှုပ်ရှားမှု ၼႆၶႃႈၼေႃႈ ၵေႃႈတေဢဝ်မိူဝ်ႈလႂ်ၼႆၵေႃႈ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇၶႃႈၼေႃႈ ႁဝ်းၶႃႈမၵ်းမၼ်ႈဝႆႉဝႃႈ ဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆၶႃႈၼေႃႈ ယဝ်ႉၵေႃႈဝၼ်းထီႉ 1 လိူၼ်တီႇသႅမ်ႇပႃႇၼႆႉ တေပဵၼ်ဝၼ်းတေႃႇသူႈလူၵ်ႈယေႃးၵႃႇ HIV တၢင်းပဵၼ်ဢေႇတ်ႉၶႃႈၼေႃႈ ဝၼ်းထီႉ 6 ၶမ်ႈ တေပဵၼ်ဝၼ်းၶွပ်ႈၶူပ်ႇဢၼ်တီႈ လုၵ်ႈႁဵၼ်းၸၼ်ႉၸွမ် 14 ၵေႃႉ ဢၼ်တူင်ႉၼိုင် ၵၢၼ်သုၼ်ႇလႆႈသုၼ်ႇပဵၼ်ၼၢင်းယိင်းၶႃႈၼေႃႈ ၵၢၼ်သၢင်ႈယိင်းႁႄႉၵေႃႈထုၵ်ႇၺႃးႁႅမ်တၢႆၶႃႈၼေႃႈ ဢၼ်ၼၼ်ႉၵေႃႈတေပဵၼ်ဝၼ်းထီႉ 6 ဝၼ်းၶွပ်ႈၶူပ်ႇၶဝ်ၼၼ်ႉၶႃႈၼေႃႈ ယဝ်ႉၵေႃႈဝၼ်းလိုၼ်းသုတ်း ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ တေပဵၼ်ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ ၵေႃႈဢိင်ၼိူဝ်ၼႂ်းလွင်ႈတူင်ႉၼိုင်လၢႆလၢႆဢၼ်ႁႄႉ တင်ႈတႄႇ 25 ၼူဝ်ႇဝႅမ်ႇပႃႇ တေႃႇထိုင်ဝၼ်းထီႉ 10 တီႇသႅမ်ႇပႃႇၼႆႉ ႁဝ်းၶႃႈတေတူင်ႉၼိုင် ၵဵဝ်ႇၵပ်းလွင်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉ ဢိင်ၼိူဝ်လွင်ႈပႅၵ်ႇပိူင်ယိင်းၸၢႆးၼႆၶႃႈဢေႃႈ ႁဝ်းၶႃႈတေႁွင်ႉဝႃႈလွင်ႈတူင်ႉၼိုင် 16 ရက်တာ လှုပ်ရှားမှု ၼႆၶႃႈဢေႃႈ။ ၵေႃႈဢၼ်ၼႆႉတီႈၸုမ်းၵပ်းသၢၼ်လွင်ႈၼၢင်းယိင်းတႆးၸုမ်းသွၼ်းႁဝ်းၶႃႈၼေႃႈ ၵေႃႈဢိင်ၼိူဝ်တီႈဝႃႈဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉ ႁဝ်းၶႃႈတူင်ႉၼိုင်သင်ၽွင်ႈၼႆ ႁဝ်းၶႃႈတင်ႈတႄႇမိူဝ်ႈ 2004 2005 မႃးၶႃႈၼေႃႈ ႁဝ်းၶႃႈတူင်ႉၼိုင်တီႈၸွမ်းလႅၼ်လိၼ်မိူင်းတႆးမိူင်းထႆးၶႃႈၼေႃႈ တီႈၼမ်သုတ်းၵေႃႈတေပဵၼ်ၼႂ်းသုၼ်ပၢႆႈၽေး ၵုင်းၵျေႃႇၶႃႈၼေႃႈ ႁဝ်းၶႃႈၵေႃႈတေၸတ်းႁဵတ်းပၢင်ၵႅဝ်ႈလွင်ႈတူင်ႉၼိုင်ဝႃႈ လၢတ်ႈပိုၼ်းပဵၼ်မႃးဝႃႈ လွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းၼႆႉပဵၼ်သင်လၢႆလၢႆ ၼႂ်း 16 ဝၼ်းၼႆႉ ႁႂ်ႈမီးဝၼ်းသင်လၢႆလၢႆ တူင်ႉၼိုင်သင်ၽွင်ႈၶႃႈၼေႃႈ ယဝ်ႉၵေႃႈတေႁွင်ႉဢဝ်တီႈၵူၼ်းသုၼ်ပၢႆႈၽေး ၵူၼ်းပၢႆႈၽေးၶႃႈၼေႃႈ ၶဝ်ႈမႃး တင်ႈတႄႇၽူဝ်မေး လုၵ်ႈၼၼ်ႉၶႃႈၼေႃႈ မႃးႁႄႉၵေႃႈၶဝ်ႈတူင်ႉၼိုင်ၸွမ်း ထၢမ်ၶေႃႈတွပ်ႇၶႃႈ ယဝ်ႉၵေႃႈၼင်ႇႁိုဝ်တေပွင်ႇၸႂ်ဝႃႈ ပၵ်းပိူင်မီးၸိူင်ႉႁိုဝ် လႆႈဢဝ်တၢင်းၽိတ်းၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ဢၼ်ၼႆႉၼႆႉတေပဵၼ်တီႈတၢင်းလႅၼ်လိၼ်မိူင်းတႆးထႆးၶႃႈၼေႃႈ ႁဝ်းၶႃႈၵေႃႈတူင်ႉၼိုင်မႃးၼႆၶႃႈၼေႃႈ လင်သေ 2014 ၶႃႈၼေႃႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးၸုမ်းသွၼ်းႁဝ်းၶႃႈၵေႃႈ မီးၸုမ်းလုမ်းၵိင်ႇၽႄၶႃႈၼေႃႈ မႃးမီးဝႆႉတီႈဝဵင်းတူၼ်ႈတီးၶႃႈၼေႃႈ လႄႈႁဝ်းၶႃႈၵေႃႈ ၼႂ်းပီ 2014 ၼႆႉၵူၺ်း ႁဝ်းၶႃႈၵေႃႈၸတ်းႁဵတ်းၼႂ်းမိူင်းပဵၼ်ပွၵ်ႈဢွၼ်တၢင်းသုတ်းၶႃႈၼေႃႈ ၵေႃႈတေမီးလၢႆလၢႆတီႈၶႃႈၼေႃႈ တီႈၼမ်ႉလၼ်ႈႁႃႉ သီႇပေႃႉႁႃႉ ယဝ်ႉၵေႃႈၸၢမ်ၽိူၵ်ႇၸိူဝ်းၼႆႉၶႃႈၼေႃႈ ယဝ်ႉၵေႃႈၵျွၵ်ႉမႄးၶႃႈၼေႃႈ ဢၼ်ၼႆႉတေပဵၼ်ၼႂ်းမိူင်းတႆးၶႃႈၼေႃႈ ပေႃးဝႃႈၼႂ်းမိူင်းၶၢင်ၵေႃႈတေပဵၼ်ပမေႃႇၸိူဝ်းၼႆႉၶႃႈၼေႃႈ ႁဝ်းၶႃႈၵေႃႈတေၸတ်းႁဵတ်း ယဝ်ႉၵေႃႈၼႂ်းမိူင်းသၵၢႆးၶႃႈၼေႃႈ သၵၢႆးၵေႃႈတေပဵၼ်ႁူမ်ႇမလိၼ်းၶႃႈၼႃႇၼေႃႈ ဢၼ်ၼႆႉၵေႃႈလၢႆလၢႆတီႈ ဢၼ်တီႈပိုၼ်ႉတီႈဢၼ်ႁဝ်းၶႃႈပၼ်တၢင်းႁူႉၼၼ်ႉၶႃႈၼေႃႈ ဝၼ်းတီႈဢၼ်ႁဝ်းၶႃႈတူင်ႉၼိုင်ၵမ်ႈၼမ်ၼႆႉ ႁဝ်းၶႃႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈတေႁဵတ်းပၢင်ၵႅဝ်ႈယႂ်ႇယႂ်ႇၶႃႈၼေႃႈ ႁႂ်ႈလႆႈၽိတ်ႈမွၵ်ႇဢဝ်တီႈ ၽူႈမီးပုၼ်ႈၽွၼ်းၶႃႈၼေႃႈ မိူၼ်ၸိူင်ႉၼင်ႇဢၼ်ၽၢႆႇမၢႆမီႈသေဢမ်ႇဝႃႈ ယဝ်ႉၵေႃႈယႄးထႃႇၼၶဝ်ႁေ ယဝ်ႉၵေႃႈတႅၼ်းၽွင်းႁေ ယဝ်ႉၵေႃႈဢၼ်တီႈတၢင်တူဝ် ဢၼ်မိူၼ်ၸိူင်ႉၸုမ်းဢၼ်တီႈတူင်ႉၼိုင်ႁဵတ်းၵၢၼ်ၽၢႆႇၵၢၼ်ၼၢင်းယိင်းၶႃႈၼေႃႈ ၸုမ်းၼၢင်းယိင်းၶဝ်ၸိူဝ်းၼႆႉၼႆႉ ႁဝ်းၶႃႈၵေႃႈတေမႃးဢုပ်ႇဢူဝ်းလႅၵ်ႈလၢႆႈၶႃႈၼေႃႈ ဝႃႈလွင်ႈႁဵတ်းႁၢႆႉၸႃႉၼၢင်းယိင်းၼႆႉ ပိုၼ်းမၼ်းပဵၼ်ၸိူင်ႉႁိုဝ်မႃး ႁဵတ်းၸိူင်ႉႁိုဝ်မီးမႃး ဢၼ်ၼႆႉဢၼ်ၼိုင်ႈ ၶၼ်ႈတွၼ်ႈၼိုင်ႈၶႃႈၼေႃႈ ယဝ်ႉၵေႃႈမႃးဢုပ်ႇဢူဝ်းလႅၵ်ႈလၢႆႈဝႃႈ ပေႃးဝႃႈမီးလွင်ႈႁဵတ်းႁၢႆႉၸႃႉၼႂ်းပိုၼ်ႉတီႈၼႆႉၶႃႈၼေႃႈ ဢၼ်ၼႆႉၽၢႆႇမၢႆမီႈပၵ်းပိူင် မီးသင်လၢႆလၢႆ တႃႇတေႁႄႉၵင်ႈ ယဝ်ႉၵေႃႈဢဝ်တၢင်းၽိတ်းသင်လႆႈၶႃႈၼေႃႈ ယဝ်ႉၵေႃႈဢၼ်ၼႆႉယႄးၶႃႈၼေႃႈ ယႄးထႃႇၼၽၢႆႇပလိၵ်ႈၶဝ်သမ်ႉ တေလႆႈတိူင်ႇၸိူင်ႉႁိုဝ်ၽွင်ႈ တေလႆႈဢဝ် လွင်ႈ မိူၼ်ၸိူင်ႉဝႃႈ လၵ်းထၢၼ်ဢီႈသင်ၽွင်ႈၼၼ်ႉၶႃႈၼေႃႈ။ ပေႃးဝႃႈမီးလွင်ႈႁဵတ်းႁၢႆႉၸႃႉၸိူင်ႉၼႆၼႆၵေႃႈ ႁဝ်းၶႃႈတေမီးဝိထီးယႂ်ႇယႂ်ႇၶႃႈၼေႃႈ။ ယဝ်ႉၵေႃႈမႃးဢုပ်ႇဢူဝ်းလႅၵ်ႈလၢႆႈသေလႄႈ ၵူၼ်းဢၼ်တီႈၶဝ်ႈမႃးႁူမ်ႈတီႈၼႂ်းပၢင်ပွႆး ၼႂ်းဝၼ်းၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼၼ်ႉၵေႃႈ တေႁူႉႁၼ်ၵႂႃႇဝႃႈ ၶၼ်ႈတွၼ်ႈ ၽၢႆႇမၢႆမီႈၶဝ်ၼႆႉ မီးပုၼ်ႈၽွၼ်း ႁဵတ်းႁႄႉၵင်ႈပၼ် လွင်ႈႁဵတ်းႁၢႆႉၸႃႉၼႆႉ ၸိူင်ႉႁိုဝ်ၽွင်ႈ။ ယဝ်ႉၵေႃႈ ပေႃးပဵၼ်မႃးယဝ်ႉ ၶဝ်တေလႆႈတိူင်ႇတီႈလႂ် ယႄးထႃႇၼတီႈလႂ် ၸိူင်ႉႁိုဝ်ၽွင်ႈၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေလႆႈယွၼ်းတၢင်းၸွႆႈထႅမ် တီႈၸုမ်းဢၼ်တီႈႁဵတ်းၵၢၼ်တူင်ႉၼိုင် ၽၢႆႇၸုမ်းၼၢင်းယိင်း ၸိူင်ႉႁိုဝ်ၽွင်ႈၼႆ ဢၼ်ၼႆႉၵေႃႈ ၶဝ်တေလႆႈလွင်ႈၵွင်ႉသၢၼ်ၵႂႃႇသေဢမ်ႇၵႃး ၶဝ်တေလႆႈတီႈၵပ်းသိုပ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢၼ်တီႈ ဢၼ်ယႂ်ႇယႂ်ႇၶႃႈၼေႃႈ ႁဝ်းၶႃႈတေၸတ်းႁဵတ်းၶႃႈၼေႃႈ။ လိူဝ်သေၼၼ်ႉၵေႃႈ ႁဝ်းၶႃႈတေမီး မိူၼ်ၸိူင်ႉဝႃႈ တေမီးပွတ်ႇယႂ်ႇယႂ်ႇၼၼ်ႉၶႃႈၼေႃႈ ဢၼ်တီႈၵူၼ်းမိူင်းထူပ်းၺႃးယူႇၵူႈဝၼ်း တီႈၼႂ်းပိုၼ်ႉတီႈၶဝ် ဢၼ်တီႈထုၵ်ႇၺႃးတဵၵ်းတဵင် လွင်ႈႁဵတ်းႁၢႆႉၸႃႉၼၼ်ႉ ၶဝ်ၶႂ်ႈႁႂ်ႈ ၶဝ်ၶႂ်ႈသူၼ်းတုမ် ဢၼ်တီႈၵူၼ်းမီးပုၼ်ႈၽွၼ်း မိူၼ်ၸိူင်ႉလူင်ပွင်ၸိုင်ႈသေဢမ်ႇဝႃႈ တႅၼ်းၽွင်းသေဢမ်ႇဝႃႈ ၽၢႆႇမၢႆမီႈၶဝ်သေဢမ်ႇဝႃႈ ၽၢႆႇပလိၵ်ႈၶဝ်သေဢမ်ႇဝႃႈၼၼ်ႉၼႃႇ ၶႂ်ႈႁႂ်ႈၵႄႈလိတ်ႈပၼ်ႁႃ ၸိူင်ႉႁိုဝ်ၽွင်ႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ တေပဵၼ်မိူၼ်ၸိူင်ႉဝႃႈ ပၼ်မႅတ်ႉသဵတ်ႉၶႃႈၼေႃႈ ပၼ်ၶေႃႈၵႂၢမ်း ၽၢၵ်ႇတွၼ်ႈထိုင်တီႈၽူႈမီးပုၼ်ႈၽွၼ်း ဢၼ်ၼႆႉၵေႃႈ ႁဝ်းၶႃႈၵေႃႈၸတ်းႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ဝၼ်းၼၼ်ႉၵူၺ်း ႁဝ်းၶႃႈၵေႃႈတေမီးမိူၼ်ၸိူင်ႉဝႃႈ မၢတ်ႇၼႃႈသိူဝ်ၶႃႈၼေႃႈ ႁဝ်းၶႃႈတေႁွင်ႉဝႃႈ ၽႄႈၸူဝ်းၽိဝ်ႇၼၼ်ႉၶႃႈၼေႃႈ ၽႄႈၸူဝ်းၽိဝ်ႇ ဢၼ်ၼႆႉၼႆႉ မၼ်းမၢႆထိုင်သင်ၶႃႈလႃႇၼႆ ၽႄႈၸူဝ်းၽိဝ်ႇ ဢၼ်တီႈမၢတ်ႇၼႃႈသိူဝ်သီၶၢဝ်ၼႆႉ မၢႆထိုင်ဝႃႈ ဝၼ်းၼၼ်ႉ ႁဝ်းမၢတ်ႇယဝ်ႉၼႆ ႁဝ်းပၼ်ၵတိဝႃႈ တင်ႈတႄႇဢဝ်မိူဝ်ႈလဵဝ် ယၢမ်းလဵဝ်ၼႆႉၵႂႃႇ ႁဝ်းတေဢမ်ႇႁဵတ်းႁၢႆႉၸႃႉ ၼိူဝ်ၼၢင်းယိင်း ဢမ်ႇႁဵတ်းႁၢႆႉၸႃႉသင်ၼၼ်ႉၶႃႈၼေႃႈ။ ဢၼ်ၼႆႉၼႆႉ ႁဝ်းပၼ်ၵတိ ၶွင်မၼ်းၵႅၼ်ႇဝႃႈ ႁဝ်းတေဢမ်ႇႁဵတ်းႁၢႆႉၸႃႉၼႆ မၼ်းပွင်ႇၶေႃႈၵႂၢမ်းပွင်ႇၸိူင်ႉၼႆလႄႈၵေႃႈ ႁဝ်းၶႃႈတေမီးလွင်ႈတူင်ႉၼိုင် မၢတ်ႇၼႃႈသိူဝ်ပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၶၼ်ႈတွၼ်ႈ ႁဝ်းၶႃႈၸတ်းႁဵတ်းပၢင်ၵႅဝ်ၼႆၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၵေႃႈ ဢၼ်ၼႆႉ သုၼ်ႇတူဝ်ၶႃႈ ႁဝ်းၶႂ်ႈၽၢၵ်ႇထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၵူႈၵေႃႉၶႃႈၼေႃႈ ဝႃႈလွင်ႈႁဵတ်းႁၢႆႉၸႃႉ ဢၼ်ဝႃႈၼႆႉ မၼ်းဢမ်ႇလီၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဵတ်းႁၢႆႉၸႃႉၼိူဝ်ၼၢင်းယိင်းသေဢမ်ႇဝႃႈ ႁဵတ်းႁၢႆႉၸႃႉၼိူဝ်ၵူႈၵေႃႉ ၶေႃႈၵႂၢမ်းဝႃႈ လွင်ႈႁဵတ်းႁၢႆႉၸႃႉ ဢၼ်ဝႃႈၼႆႉ မၼ်းဢမ်ႇလီ ယဝ်ႉၵေႃႈ မၼ်းၽိတ်းပၵ်းပိူင်ၶႃႈၼေႃႈ။ ပေႃးႁဵတ်းပိူၼ်ႈၼႆၵေႃႈ မၼ်းၸင်ႇမီးမၢႆမီႈပၵ်းပိူင် တေဢဝ်တၢင်းၽိတ်းႁဝ်းၶႃႈလႆႈၼႆၶႃႈၼေႃႈ။ ပေႃးဝႃႈႁဝ်းႁၼ်လွင်ႈႁဵတ်းႁၢႆႉၸႃႉ ဢၼ်လႂ်သေဢမ်ႇဝႃႈ ၼိူဝ်ၼၢင်းယိင်းသေဢမ်ႇဝႃႈ လုၵ်ႈဢွၼ်ႇသေဢမ်ႇဝႃႈ ႁဝ်းၶႃႈၼေႃႈ ႁဝ်းဢွၼ်ၵၼ်သၢၼ်ၶတ်း ႁႄႉၵင်ႈၵႅတ်ႇၶႄၶႃႈၼေႃႈ ၼင်ႇႁိုဝ်တေလူတ်းယွမ်း လွင်ႈႁဵတ်းႁၢႆႉၸႃႉၼႆၶႃႈၼေႃႈ။ ၶႃႈႁဝ်းၶႂ်ႈၽၢၵ်ႇထိုင်ဝႃႈ တင်ႈတႄႇမိူဝ်ႈလဵဝ် ဝၼ်းၼႆႉၶႃႈၼေႃႈ ႁဝ်းၶႃႈၵေႃႈ ဢွၼ်ၵၼ်ႁူမ်ႈၵၼ်ႁေ ပၼ်ၵတိဝႃႈ ႁဝ်းၶႃႈတေဢမ်ႇႁဵတ်းလွင်ႈႁဵတ်းႁၢႆႉၸႃႉသင်သေယဝ်ႉ ႁဝ်းၶႃႈတေသၢၼ်ၶတ်း လွင်ႈႁဵတ်းႁၢႆႉၸႃႉၵူႈပိူင်ၼႆၶႃႈ။